မိူဝ်ႈၼႆႉပဵၼ်ဝၼ်းလီဝၼ်းငၢမ်း ယၢမ်းလီမီးမင်ႇၵလႃႇ ဝၼ်းသိၼ်ဝၼ်းထမ်း တုတိယလိူၼ် 8 လွင်ႈလႆႈ 8 ဝၼ်း။ မိူဝ်ႈတၼ်းဝၼ်းမိူဝ်ႈၼႆႉ ပဵၼ်ၶၢဝ်းၼႂ်းဝႃႇၼႂ်းသႃ ၽႂ်ၽႂ်ၵေႃႈဢွၼ်ၵၼ်ပွင်ႁႃၵၢၼ်တၢင်းလီၵုသူဝ်ႇ မၢၵ်ႇၽူဝ်ႇသိူဝ်ႈၽၼ်းလၼ်းၵၼ်း ၶတ်းၸႂ်သေ မိူဝ်းၵမ်သိၼ်ၼွၼ်းၵျွင်း ပႂ်ႉပႃးဢုပုၵ်ႈသီႇလ ဢုပေႃးသထသိၼ်ပႅတ်ႇမျၢတ်ႈထိင်း တူဝ်သူပ်းၵူပ်းၸႂ် ၽႂ်ၽႂ်မၼ်းမၼ်းယူႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ ၶႃႈတေဢဝ်ၵႂၢမ်းမိူဝ်းၼွၼ်းၵျွင်းသၢမ်ၶေႃႈ ၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၶႃႈဢေႃႈ။ ၵႂၢမ်းမိူဝ်းၼွၼ်းၵျွင်းသၢမ်ၶေႃႈ ဢၼ်ဝႃႈၼႆႉ ၵမ်ႈၽွင်ႈၵေႃႈ တေၵႆႉၵႆႉယၢမ်ႈလႆႈငိၼ်းယဝ်ႉ။ ၵမ်ႈၽွင်ႈ ဢၼ်ဢမ်ႇပႆႇယၢမ်ႈလႆႈငိၼ်းၵေႃႈ ၶႄႈတေၸၢင်ႈမီးယူႇ။ ၵႂၢမ်းမိူဝ်းၼွၼ်းၵျွင်းသၢမ်ၶေႃႈၼႆႉ မၼ်းပဵၼ်ၵႂၢမ်းပႃႇလိဝႆႉ ဢိတ်းဢွၼ်ႇဢွတ်ႇၼိုင်ႈၵူၺ်း။ ၵႂၢမ်းမၼ်းတႄႉၵေႃႈဢမ်ႇၼမ် ပေႃးၼမ်ၼမ်ယႅမ်ႉသေႁဵတ်းၸွမ်း တေမီးၽွၼ်းလီယႂ်ႇၼမ်ဢမ်ႇႁၢင်ႉ။ ပိူင်တႅၵ်ႈ သင်ဝႃႈမိူဝ်ႈၽုၵ်ႈ ႁဝ်းတေမိူဝ်းၼွၼ်းၵၢၼ်ႇၼွၼ်းၵျွင်း ဢၼ်လီမႃးလီတွင်း ၵႂၢမ်းဢၼ်ႁဝ်းမိူဝ်းသွၵ်ႈတေၼွၼ်းၵျွင်းၼၼ်ႉတႄႉဝႃႈ ဢိတ်ႉထိၵတႃႇ ရႃႇၸၵတိ ထၼၵတံ သမႃႇတိယႃႇမိ ဢတိတ်ႉထႃႇမိ တုတိယမ်ႇပိ တတိယမ်ႇပိ ဢိတ်ႉထိၵတႃႇ ရႃႇၸၵတိ ထၼၵတံ သမႃႇတိယႃႇမိ ဢတိတ်ႉထႃႇမိ ဝႃႈၼႆ သၢမ်ပွၵ်ႈသၢမ်ၵမ်းၵေႃႈလႆႈယဝ်ႉ။ ဢဝ်ၶူဝ်းၽႃႈၼွၼ်းၵျွင်းႁဝ်းသေလႄႈ လူင်းႁိူၼ်းၵႂႃႇ။ ဢိတ်ႉထိၵတႃႇၼႆႉ ပွင်ႇဝႃႈ လွင်ႈၶိူဝ်းယိင်းၶိူဝ်းၸၢႆး လွင်ႈဢႃႇယုင်ႇၵႃႇမၵုင်ႇ တင်းသဵင်ႈတင်းလၢႆ လွင်ႈလုၵ်ႈလွင်ႈၽူဝ် လွင်ႈၼႃႈႁိူၼ်းတႃယေးၸိူဝ်းၼႆႉ ၵဝ်ၶႃႈပေႇဝၢင်းၶႂၢင်းလွတ်ႈသဵင်ႈသဵင်ႈယဝ်ႉ။ ၼႆႉတေႃႇၵဝ်ၶႃႈမိူဝ်းၼွၼ်းၵျွင်း သွၵ်ႈတေသေလႄႈ လူင်းမႃးၼႆႉ ၶိူဝ်းမၼ်းၵူၺ်းၵေႃႈ ၵဝ်ၶႃႈတေဢမ်ႇလၢတ်ႈထႅင်ႈယဝ်ႉ။ ၵဝ်ၶႃႈတေမိူဝ်းသွၵ်ႈတေပေႇပႅတ်ႈ လွင်ႈတၢင်းလၢတ်ႈတၢင်းၸႃသဵင်ႈသဵင်ႈၶႃႈယဝ်ႉ။ ပေႃးႁူႉၵႅပ်ႈၵႅပ်ႈသေ လၢတ်ႈႁႂ်ႈပွင်ႇၸႂ်ငၢႆႈ ပေႃးၼႆတႄႉ တေဢမ်ႇလၢတ်ႈၶိူဝ်းယိင်းၶိူဝ်းၸၢႆး ၶိူဝ်းဢႃႇယုင်ႇၵႃႇမၵုင်ႇသင်သေလွင်ႈၼႆၵူၺ်းၼင်ႇၵဝ်ႇ။ ရႃႇၸၵတိ လွင်ႈၸဝ်ႈလွင်ႈၶုၼ် လွင်ႈဝၢၼ်ႈလွင်ႈမိူင်း လွင်ႈသိုၵ်းလွင်ႈသိူဝ် ၵပ်းၵၢႆႇလူၺ်ႈလွင်ႈဝၢၼ်ႈမိူင်းတိူင်းၵႃးတင်းသဵင်ႈ ၵဝ်ၶႃႈတေဢမ်ႇလၢတ်ႈဢမ်ႇၸႃသင် သေၶေႃႈသေၵမ်းၶႃႈယဝ်ႉ။ ထၼၵတံ လွင်ႈႁႆႈလွင်ႈသူၼ် လွင်ႈႁဵတ်းလွင်ႈသၢင်ႈ လွင်ႈၵႃႉလွင်ႈၶၢႆ ၵႃႈပဵၼ်ၵၢၼ်ၵူႈသၢင်ႇၵူႈမဵဝ်းၼႆႉ ၵဝ်ၶႃႈတေဢမ်ႇလၢတ်ႈၶႃႈယဝ်ႉ။ ဢတိတ်ႉထႃႇမိ ဢတိတ်ႉထၢၼ်ႇဝႆႉၼင်ႇၼႆဢေႃႈ။ ၵႂၢမ်းသၢမ်ၶေႃႈၼႆႉ ပေႃးဝႃႈပေႇဝၢင်းၶႂၢင်းလွတ်ႈလႆႈလီလီယဝ်ႉ မိူဝ်းၼွၼ်းၵျွင်းသွၵ်ႈတေၵေႃႈ တေလႆႈဝႃႈပဵၼ်ၵူၼ်းၸႅတ်ႈၵူၼ်းၸၢင်ႇ ၵူၼ်းသူႇတေႃႇမျၢတ်ႈ ၵူၼ်းသူႇတေႃႇၵွင်းသဵင်ႈသဵင်ႈ။ ၵူၼ်းၵမ်သိၼ်ၼွၼ်းၵျွင်းဢၼ်ဝႃႈၼႆႉ လူဝ်ႇလႆႈထိင်းသူပ်း ထိင်းတူဝ် ထိင်းၸႂ်ႁဝ်းဝႆႉယူႇတႃႇသေႇ။ ယႃႇပေၵႂႃႇဢမႃႉၽၼ်းတေႇ ၽၢႆႇၼႃႈၽြႃးပဵၼ်ၸဝ်ႈ ၽၢႆႇၼႃႈသင်ႇၶႃႇၶဝ်ၸဝ်ႈလၢႆလၢႆၵူၺ်း။ လူဝ်ႇလႆႈမီးပႃးယွမ်းသၢမ်ယွမ်းထႅင်ႈၵွၼ်ႇ။ ယွမ်းသၢမ်ယွမ်းဢၼ်ဝႃႈၼၼ်ႉ ၼိုင်ႈ လွင်ႈလၢတ်ႈလွင်ႈၸႃႁဝ်းၵေႃႈ လူဝ်ႇလႆႈယွမ်း။ သွင် လွင်ႈၵိၼ်လွင်ႈယမ်ႉႁဝ်းၵေႃႈ လူဝ်ႇလႆႈယွမ်း။ သၢမ် လွင်ႈၼွၼ်းႁဝ်းၵေႃႈ လူဝ်ႇလႆႈယွမ်းထႅင်ႈ။ ၸွမ်းၼင်ႇဢရိယႃႇပုတ်ႈသီႇမဵဝ်း ၸုၵ်းပႆၼင်ႈၼွၼ်း သတိၵွၼ်းထိင်းပၼ်လီလီ။ ယၢမ်းၵႂႃႇယၢမ်းပႆၵေႃႈ ႁႂ်ႈယိူင်ႈမိူၼ်မႅဝ်း လူဝ်ႇလႆႈပႆလွႆးလွႆး။ ယႃႇပေႁႂ်ႈသဵင်တိၼ်ႁဝ်းႁႅင်း ၵူဝ်ၵႂႃႇၸူၵ်ႉတႅင်းႁူပိူၼ်ႈ။ ၸဵမ်တီႈယၢမ်းလၢတ်ႈယၢမ်းၸႃ တေလၢတ်ႈၵႂၢမ်းသင်ၼႆၵေႃႈ ႁႂ်ႈၶုၵ်းၸႂ်လႆႈၶိုၼ်း သီႇလသိၼ်ထမ်းႁဝ်းၵူႈယၢမ်း။ မဵဝ်းထုၵ်ႇလီလၢတ်ႈၸင်ႇလၢတ်ႈ၊ မဵဝ်းဢၼ်ဢမ်ႇထုၵ်ႇလီလၢတ်ႈ ယႃႇပေလၢတ်ႈလႃးလႃး။ ဢၢပ်ႈဢမ်ႇဢၢပ်ႈတၢင်းၼႂ်းသိၼ်ၵေႃႈ ႁႂ်ႈႁူႉ။ ယႃႇပေၸူႉၵၼ်တွမ်ၵၼ် ပဵၼ်မူႇပဵၼ်ၸုမ်းလုမ်းၵၼ်သေ လၢတ်ႈၶိူဝ်းလုၵ်ႈၶိူဝ်းလၢၼ် ၶိူဝ်းၵၢၼ်ၶိူဝ်းၼႃး ပႃးၸဵမ်ၶိူဝ်းၵႃႉၶိူဝ်းၶၢႆ ၶိူဝ်းဝၢၼ်ႈမိူင်းတိူင်းၵႃး ၶိူဝ်းသိုၵ်းၶိူဝ်းသိူဝ် မိူင်းၼိူဝ်မိူင်းၸၢၼ်း ယႃႇပေႁႂ်ႈလူင်လိုမ်းယိူင်းဢၢၼ်း လွင်ႈလႆႈမႃးၵမ်သိၼ်ၼၼ်ႉသေၵမ်း။ ၵူၼ်းမႃးၵမ်သိၼ်ၼွၼ်းၵျွင်းဢၼ်ဝႃႈၼႆႉ လူဝ်ႇႁႂ်ႈၸႂ်လေႃးၽယွမ်း တေႃးသယွမ်း မေႃးႁယွမ်း မႃႇၼယွမ်း ၸႂ်ၵိလေႇသႃႇ ဢေႇၵႂႃႇမၢင်ၵႂႃႇ။ ယႃႇႁႂ်ႈပဵၼ်ၵမ်သိၼ်သီႇလဢၼ်ဢမ်ႇပူၼ်ႉဝူတ်ႈ။ ၵမ်သိၼ်သီႇလဢမ်ႇပူၼ်ႉဝူတ်ႈဢၼ်ဝႃႈၼႆႉ ဝူတ်ႈၼႆႉသမ်ႉမီးဝႆႉသၢမ်ပႃး၊ ၵိလေႇသဝူတ်ႈ ၵႃႇမဝူတ်ႈ ဝိပႃႇၵဝူတ်ႈ။ ဢၼ်ႁဝ်းယွၼ်းသူးမုင်ႈမွင်းတွင်းတႃႉ ၶႂ်ႈလႆႈမိူင်းၽီမိူင်းၵူၼ်းၼႆႉ ပဵၼ်ၵိလေႇသဝူတ်ႈ။ ဢၼ်လႆႈႁွတ်ႈထိုင်မိူင်းၵူၼ်းလီမိူင်းၽီမျၢတ်ႈၼၼ်ႉသမ်ႉ ပဵၼ်ဝိပႃႇၵဝူတ်ႈ။ ၸင်ႇဝႃႈ ပေႃးႁဝ်းဢမ်ႇမေႃၵမ်သိၼ်ၼွၼ်းၵျွင်းၵေႃႈ ဝူတ်ႈသၢမ်ပႃးၼႆႉ တေပၼ်ႇဝႆႉယူႇတိၵ်းတိၵ်း၊ ဢမ်ႇၸၢင်ႈဢွၵ်ႇပူၼ်ႉမူၼ်ႉလွတ်ႈလႆႈ ၼႂ်းသမ်ႇသရႃႇဝတ်ႉတုၵ်ႉၶၼႆႉ သေၸၢတ်ႈသေပၢၼ်။ ၼင်ႇႁိုဝ်တေပဵၼ်သီႇလဝိဝုတ်ႉတ သီႇလပူၼ်ႉဝူတ်ႈၼၼ်ႉ လူဝ်ႇလႆႈပႂ်ႉပႃးသူပ်းတူဝ်ႁူဝ်ၸႂ် ၵူႈၶိင်ႇၵူႈၶၢဝ်း၊ လူဝ်ႇႁဵတ်းႁႂ်ႈၸႂ်ၵိလေႇသႃႇ ယွမ်းၵေႇဢေႇမၢင်ၵႂႃႇၵမ်းဢိတ်းဢိတ်း။ ၸိုဝ်ႈသဵင်တႄႉဝႃႈ ၵမ်သိၼ်ၼွၼ်းၵျွင်းယဝ်ႉ။ ၵူၺ်းၵႃႈ သင်ႁဝ်းဢမ်ႇပႆႇႁူႉတီႈပွင်ႇ သိၼ်သီႇလဢၼ်ႁဝ်းမႃးတိုဝ်းၵမ်ပႂ်ႉပႃးၼၼ်ႉၵေႃႈ မၼ်းဢမ်ႇပႆႇသၢင်ႇထုၵ်ႇၼင်ႇၵဝ်ႇ။ မႃၵမ်သိၼ်ပႅတ်ႇ ဢုပုၵ်ႈၵေႃႈ လူဝ်ႇလႆႈႁူႉတီႈပွင်ႇသိၼ်ပႅတ်ႇၼၼ်ႉလီလီ။ ဢမ်ႇႁူႉတီႈၵႂၢင်ႈၵေႃႈ တီႈဢေႇသုတ်းမၼ်း တီႈၵႅပ်ႈၵႅပ်ႈတႄႉ ထုၵ်ႇလီႁူႉဝႆႉၵူႈၵေႃႉယူႇ။ သိၼ်ႁႃႈသဵၼ်ႈတႄႉ ႁူႉတေလႆႈဢူမ်သူပ်းၵၼ်ၵူႈၵေႃႉယူႇ။ ၼိုင်ႈ ပႃႇၼႃႇတိပႃႇတ ၶႃႈတူဝ်ၸႂ်တၢႆ။ တေဢမ်ႇလႆႈဢဝ်သၢႆၸႂ်သင်တၢႆ။ တေဢဝ်မႅင်းလႅင်တေႃႇတူဝ်ၸၢင်ႉ တေလႆႈငိူင်ႉဝႄႈလွင်ႈၶႃႈသၢၵ်ႈသတ်ႉတဝႃႇတင်းသဵင်ႈ။ သွင် ဢတိၼ်ႇၼတႃႇၼ မၢႆလၵ်ႉၶူဝ်းၶွင် ဢၼ်ၸဝ်ႈပိူၼ်ႈဢမ်ႇၶႂၢင်းပၼ်ၼၼ်ႉ ယႃႇပေဢဝ် ယႃႇပေလၵ်ႉ ယႃႇပေၸၵ်ႉ ယႃႇပေႁိမ် ယႃႇပေၸူၼ်။ သၢမ် ဢပျႃႇမၸရိယႃႇ ပွင်ၵူတ်ႉၼွၼ်းၶၢင်း ပႃၸဵမ်ၼၢင်းမေးၸဝ်ႈၵဝ်ႇ ယႃႇၽိတ်းၵႃႇမေႇသု ယႃႉလူႉၼႃႈႁိူၼ်းတႃယေးပိူၼ်ႈ။ သီႇ မုသႃႇဝႃႇတ ၵႂၢမ်းပႅတ်ႉလႅၼ်မၢပ်ႇ ယႃႇပေလၢတ်ႈၵႂၢမ်းပႅတ်ႉၵႂၢမ်းလႅၼ်။ ႁႃႈ သုရႃႇမေႇရယ မိတ်ႉသပမႃႇတထႃႇၼႃႇ တၢပ်ႈမဝ်းလဝ်ႈယႃႈ ၵပ်းၵၢႆႇလူၺ်ႈယႃႈမဝ်းၵမ် ႁႂ်ႈငိူင်ႉဝႄႈသဵင်ႈသဵင်ႈ ၵွပ်ႈမၼ်းႁဵတ်းႁႂ်ႈႁဝ်းလူင်လိုမ်းၵၢၼ်တၢင်းလီၵုသူဝ်ႇ။ ႁူၵ်း ဝိၵႃႇလၽေႃးၸၼႃႇ လူဝ်ႇဝႄႈဢႃႇႁၢၼ်တၢင်းၵိၼ် ဢမ်ႇလႆႈၵိၼ်ၶဝ်ႈဝၢႆးဝၼ်း။ ပေႃးႁပ်ႉသိၼ်လူင်ဢုပုၵ်ႈယဝ်ႉ ဝၼ်းၼၼ်ႉ တႄႇဢဝ်ၵၢင်ဝၼ်း 12 မူင်း တေႃႇထိုင်မိူဝ်ႈၽုၵ်ႈၵၢင်ၼႂ် ႁူဝ်မိူင်းသႂ်ၼၼ်ႉ ၶဝ်ႈၽၵ်းတၢင်းၵိၼ် ၶဝ်ႈမုၼ်းမၢၵ်ႇမႆႉ တႄႇၵႂႃႇၸိူဝ်းၼၼ်ႉ ဢမ်ႇလႆႈၵိၼ်သင်သေမဵဝ်း။ ပေႃးဢမ်ႇယဵၼ်လႆႈ တွင်ႉမႆႈႁႅင်းၼႃႇဢလႃးၵေႃႈ ၼမ်ႉဝၢၼ်သေမဵဝ်းမဵဝ်းတႄႉ ၵိၼ်လႆႈယူႇ။ ၵူၺ်းၵႃႈဝႃႈ လူဝ်ႇလႆႈၸႅတ်ႈသေၵိၼ်။ လိူဝ်ၼၼ်ႉ ပေႃးမီးယေႃးၵႃႇတၢင်းပဵၼ်သေလွင်ႈလွင်ႈၸိုင် မိူၼ်ၼင်ႇ မၢၵ်ႇၼႃႉ မၢၵ်ႇၶၢမ် ၼမ်ႉထၢၼ် မၢၵ်ႇဢူမ် ၶိင် ၸိူဝ်းၼၼ်ႉ ၵိၼ်လႆႈယူႇ။ ၵူၺ်းၵႃႈဝႃႈ ပုၵ်ႉၵူဝ်ႇၵေႃႉဢၼ်ၵျၢင်ႉၵမ် ဝိၼိယၵရုၵၼၼ်ႉတႄႉ ယႃႇဝႃႈတေၵိၼ်ၸိူဝ်းၼၼ်ႉလႃႈ တေႃႈၵႃႈၼမ်ႉၼဵင်ႈၶူမ်ၵူၺ်းၵေႃႈ ၶဝ်ယင်းဢမ်ႇႁတ်းၵိၼ်ၵွၼ်ႇ။ ႁပ်ႉသိၼ်ဢုပုၵ်ႈသေ ဢမ်ႇၵိၼ်ၶဝ်ႈဝၢႆးဝၼ်းၼၼ်ႉ ဢမ်ႇၸႂ်ႈငႅၼ်းသႄးႁႅတ်ႉတူဝ်ၸဝ်ႈၵဝ်ႇ။ ၵွပ်ႈဢမ်ႇၵိၼ်ၶဝ်ႈဝၢႆးဝၼ်းလႄႈ ၵိၵ်ႉၸႃႉၼႃႈၵၢၼ်ၵေႃႈ တေဢေႇသေ တႃႇတေႁဵတ်းၵၢၼ်တြႃးႁဝ်းၼၼ်ႉၵေႃႈ လႆႈၶၢဝ်းယၢမ်းမၼ်းၼမ်။ ၼင်ႇႁိုဝ်တေဢမ်ႇၶဝ်ႈၸႂ်ၼိူဝ်လေႃးၵီႇဢႃႇယုင်ႇၵေႃႈ ထိင်းၶျုၵ်ႈလႆႈထႅင်ႈ။ ၸဵတ်း ၼိသၵီႇတဝႃႇတိတ ဝေႇသုၵတသၼ မႃႇလႃႇၵၼ်ႇထဝိလေႇပၼ ထႃႇရၼမၼ်ႇတၼ ဝိပူႇသၼထႃႇၼ ဢၼ်ပဵၼ်ဢၵျွင်းၵုသူဝ်ႇ လွင်ႈၵႃႈလွင်ႈဝႅၼ် ႁွင်ႉမေႃသေႃးၵႂၢမ်း ႁႆႇတိုင်ႇထွမ်ႇၽဵင်းၵႂၢမ်း တူၺ်းပိူၼ်ႈၵႃႈ ပၵ်းမွၵ်ႇ လူမုၼ်တႃးၽွင် ဢၼ်ႁွမ်ဢၼ်ႁူၺ်း တူၺ်းၸၢတ်ႈတူၺ်းသႅင်ၸိူဝ်းၼၼ်ႉ တေလႆႈငိူင်ႉဝႄႈသဵင်ႈသဵင်ႈ။ တူဝ်ၸဝ်ႈၵဝ်ႇၵေႃႈ တေဢမ်ႇလႆႈၵႃႈ ပိူၼ်ႈၵႃႈၵေႃႈ တေဢမ်ႇလႆႈတူၺ်း ၸႂ်ႉၵေႃႈ တေဢမ်ႇလႆႈၸႂ်ႉပိူၼ်ႈၵႃႈ။ ၸဵမ်တီႈၼူၵ်ႉၵႃႈ သတ်းၵႃႈတင်းသဵင်ႈ လူဝ်ႇလႆႈငိူင်ႉဝႄႈ။ ၵီႇတၼႆႉ ပွင်ႇဝႃႈ တေဢမ်ႇလႆႈႁွင်ႉၽဵင်းၵႂၢမ်း၊ တူဝ်ၸဝ်ႈၵဝ်ႇၵေႃႈ တေဢမ်ႇလႆႈႁွင်ႉ၊ ပိူၼ်ႈၵေႃႈ တေဢမ်ႇလႆႈၸႂ်ႉႁွင်ႉ၊ ပိူၼ်ႈႁွင်ႉၵေႃႈ တေဢမ်ႇလႆႈထွမ်ႇ။ တီႈသုတ်းသုတ်းမၼ်း ဢၼ်ဢဝ်ၶေႃႈသဵင်ထမ်းတြႃးသေ ႁွင်ႉႁဵတ်းၵႂၢမ်းၼၼ်ႉၵေႃႈ တေဢမ်ႇလႆႈထွမ်ႇ။ ဝႃႇတိတသမ်ႉ တေဢမ်ႇလႆႈႁႆႇၵွင် ႁႆႇမွင် ႁႆႇတိင်ႇ၊ တူဝ်ၵဝ်ႇၵေႃႈ တေဢမ်ႇလႆႈႁႆႇ၊ ပိူၼ်ႈၵေႃႈ တေဢမ်ႇလႆႈၸႂ်ႉႁႆႇ၊ ပိူၼ်ႈႁႆႇၵေႃႈ တေဢမ်ႇလႆႈထွမ်ႇ။ ဝိသုၵတသၼ ဢၼ်ၼင်ႈတူၺ်းပိူၼ်ႈၵႃႈ ဢၼ်ထွမ်ႇပိူၼ်ႈႁွင်ႉၽဵင်းၵႂၢမ်း ႁႆႇတိုင်ႇၸိူဝ်းၼၼ်ႉ ပဵၼ်ဢၼ်ပၼ်ႁႅင်းၵႃႇမၵုင်ႇလႄႈ ပဵၼ်သဵၼ်ႈပဵၼ်ၼၢမ် တႃႇသႃႇသၼႃႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈငိူင်ႉဝႄႈ မႃႇလႃႇထႃႇရၼ။ မိူဝ်ႈဢဝ်သိၼ်လူင်ဢုပုၵ်ႈၼႆႉ တူဝ်ၵဝ်ႇၵေႃႈ တေဢမ်ႇလႆႈပၵ်းမေႃ၊ တူဝ်ပိူၼ်ႈၵေႃႈ တေဢမ်ႇလႆႈၸႂ်ႉပၵ်းမေႃ။ ၵၼ်ႇထဝိလေႇပၼ ထႃႇရၼမၼ်ႇတၼ တေဢမ်ႇလႆႈလူမုၼ်တႃးၽွင် ဢၢႆႁွမ်ဢၢႆႁူၺ်း ၽွၵ်းဢၢႆႁွမ်၊ တေဢမ်ႇလႆႈႁၢင်ႈၶိူင်ႇ၊ တေဢမ်ႇလႆႈဝီႁူဝ်၊ ဢမ်ႇလႆႈတိုဝ်းသပ်းပျႃႇႁွမ် ယႃႈသၢႆႁူဝ်ဢၼ်ႁွမ် ဢၢႆႁွမ်ၵူႈလွင်ႈလွင်ႈ။ ဝိပူႇသၼ တေဢမ်ႇလႆႈႁၢင်ႈၶိူင်ႇၼုင်ႈၶူဝ်းသၢၼ်း တိုဝ်းသႅင်တိုဝ်းၶမ်းၸႃႉၵႂႃႇ။ ထႃႇၼ ဢၼ်ၼင်ႇလၢတ်ႈမႃးပၼ်ႇၼိူဝ်ၸိူဝ်းၼၼ်ႉ ပဵၼ်ဢၵျွင်းတႃႇႁႂ်ႈၵိလေႇသႃႇတၼ်ႇႁႃႇၽႄပွႃးလႄႈ တေလႆႈငိူင်ႉဝႄႈယူႇယဝ်ႉ။ ၵူၺ်းၵႃႈ လွင်ႈတိုဝ်းသၢႆသွႆးပေႇႁူႁၢင်ၸွပ်ႇၼၼ်ႉတႄႉ လူဝ်ႇလႆႈတွင်းဝႆႉဝႃႈ ပေႃးတိုဝ်းဝႆႉတႃႇသေႇၸိုင် ထုၵ်ႇဢၢပ်ႈတင်းသိၼ်ဢုပုၵ်ႈယူႇ။ ပေႃးၸမ်ထိုင်ဝၼ်းသိၼ်သေ ၸင်ႇမႃးတိုဝ်းၵႂႃႇပႂ်ႉဢုပုၵ်ႈၼႆတႄႉ ဢမ်ႇထုၵ်ႇဢမ်ႇဢၢပ်ႈလႃးလႃး။ မၢင်ၸိူဝ်းယင်းပၢႆဝႃႈ ပေႃးၵႂႃႇၵမ်သိၼ်ၼွၼ်းၵျွင်းၼႆႉ ဢမ်ႇလီဢၢပ်ႇၼမ်ႉၼႆၵေႃႈဝႃႈ။ တီႈတႄႉမၼ်းဢၢပ်ႇလႆႈယူႇ၊ ၵူၺ်းလူဝ်ႇလႆႈမီးဢိၼ်ႇတြေႇ ယႃႇပေဢူၼ်ပေမေႃး၊ ႁဵတ်းသင်ၵေႃႈ ႁႂ်ႈမီးသတိတႃႇသေႇ။ ယၢမ်းမိူဝ်ႈပႆၵေႃႈ ယႃႇပေပႆၼႅတ်ႈပႆမၢင်ႉ မိူၼ်ၼင်ႇၵူၼ်းၵႂႃႇႁႆႈၵႂႃႇသူၼ်း။ ယၢမ်းမိူဝ်ႈၵိၼ်ၵေႃႈ ယႃႇပေၵိၼ် ႁႂ်ႈသိင်ႇသူပ်းႁဝ်းပေႃးမေႃႁႅင်း။ ယၢမ်းမိူဝ်ႈၼွၼ်းၵေႃႈ ယႃႇၼွၼ်းဢုပ်ႇပုပ်ႇ ၶႃတၢင်ႇသၢႆႉ သၢႆႉတၢင်ႇၶႂႃ ၶႃၵၢႆႇၵွၼ်း။ တေဢမ်ႇလႆႈၼုင်ႈသိူဝ်ႈပွတ်းႁႅင်း မိူၼ်ၼင်ႇသိူဝ်ႈပွႆႇၶႅၼ်ပွႆႇမႃႇ။ ၼုင်ႈၵူၼ်ၵေႃႈ ႁႂ်ႈမၼ်းလူမ်ႈႁူဝ်ၶဝ်ႇႁဝ်းလီလီ၊ ယႃႇၼုင်ႈသိူဝ်ႈပိတ်းၵူၼ်ပွတ်း။ ၼႆႉဢမ်ႇဢၢပ်ႈတင်းၵူၼ်းၵမ်သိၼ်ဢုပုၵ်ႈသေဢိတ်း။ ၽိတ်းသိၼ်ႁႃႉၼႆၵေႃႈ တေႃႈဢမ်ႇၸႂ်ႈၼင်ႇၵဝ်ႇ။ မၼ်းဢမ်ႇထုၵ်ႇဢမ်ႇဢၢပ်ႈတင်းၵူၼ်းမိူဝ်းၵမ်သိၼ်ၼွၼ်းၵျွင်းၵႃႈၼၼ်ႉၵူၺ်း။ မိူဝ်ႈၽွင်းမိူဝ်းၵမ်သိၼ်ၼွၼ်းၵျွင်းၼၼ်ႉ ယႃႇပေယူႇမိူၼ်မိူဝ်ႈႁဝ်းယူႇသဝ်းတီႈႁိူၼ်း။ ၶႂ်ႈလၢတ်ႈသင်ၵေႃႈလၢတ်ႈ ၶႂ်ႈဢုပ်ႇသင်ၵေႃႈဢုပ်ႇလူင်းၵႂႃႇ ၶႂ်ႈႁဵတ်းသင်ၵေႃႈႁဵတ်းလူင်းၵႂႃႇၼၼ်ႉ ဢမ်ႇထုၵ်ႇလီပဵၼ်။ ပေႃးၶႂ်ႈပဵၼ်ၶိင်းသိၼ်ၼၢႆးသိၼ်တႄႉတႄႉ ပေႃးၼႆၸိုင် လူဝ်ႇလႆႈထိင်းပေႉသူပ်းတူဝ်ႁူဝ်ၸႂ်ႁဝ်းၵူႈၶိင်ႇၵူႈၶၢဝ်း။ လူဝ်ႇႁဵတ်းႁႂ်ႈၸႂ်လေႃးၽႃႉ တေႃးသႃႉ မေႃးႁႃႉ မၢၼ်ႇမႃႇၼႃႉႁဝ်း ယွမ်းဢေႇမၢင်ၵႂႃႇ။ ႁႂ်ႈပေႃးၵိုင်ႇတၢင်းႁဝ်းပႅတ်ႈၵၢၼ်ပႅတ်ႈငၢၼ်း သုမ်းၶိင်ႇသုမ်းယၢမ်းသေ မႃးၵမ်သိၼ်ၼၼ်ႉ ၶတ်းၸႂ်ပႂ်ႉပႃးသီႇလသိၼ်ထမ်းတူဝ်ၸဝ်ႈၵဝ်ႇ မၼ်ႈၵပ်းၸပ်းတူဝ်ဝႆႉလီလီလႄႈ ယႃႇၵူၺ်းၶႂ်ႈလႆႈၸိုဝ်ႈသဵင်ၶိင်း ၸိုဝ်ႈသဵင်ၼၢႆးလၢႆလၢႆသေ မႃးၵမ်သိၼ်ဢုပ်ႇပူႇ။ ၶိင်းသိၼ်ၼၢႆးသိၼ်ၶဝ်ၼႆႉ ပေႃးႁပ်ႉၶၢမ်ႇသိၼ်သီႇလသိၵ်ႉၶႃႇပုတ်ႈယဝ်ႉ ႁႂ်ႈပဵၼ်ၸႂ်ၵုသူဝ်ႇ လူဝ်ႇဢဝ်ဢႃႇယုင်ႇၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇတႄႇၵႂႃႇ ဢၼ်ယူႇသဝ်းၸွမ်းဝိပသ်သၼႃႇၼၼ်ႉ ၸင်ႇလႆႈဝႃႈၶိင်းသိၼ်ၼၢႆးသိၼ်ၼႆယဝ်ႉ။ လွင်ႈၼႆႉ ႁဝ်းၶႃႈလႆႈၶႂ်ႈပဵၼ်ဢၼ်လႂ်ၵေႃႈ လိူၵ်ႈတူၺ်းယိူဝ်းဢဝ်ၽႂ်မၼ်းၶႃႈလႄႈ။ ၶႂ်ႈလႆႈၸိုဝ်ႈသဵင်ၶိင်းသိၼ်ၼၢႆးသိၼ်ႁႃႉ ဢမ်ႇၼၼ် ၶႂ်ႈပဵၼ်ၶိင်းသိၼ်ၼၢႆးသိၼ်တႄႉ ဢၼ်ဝႃႈၼၼ်ႉၵေႃႈ ထၢမ်တူၺ်းၸႂ်ၽႂ်ၸႂ်မၼ်းၼႆ တေလီလိူဝ်သေပိူၼ်ႈယဝ်ႉ။ ၶိူဝ်းသိၼ်ၶိူဝ်းထမ်းၼႆႉ ၽႂ်ၵျၢင်ႉၵမ်လႆႈၵေႃႈမၼ်းလီ ၽႂ်သီလႆႈၵေႃႈမၼ်းမျၢတ်ႈ။ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးလၢတ်ႈၼႄႁဝ်းတႄႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ ၶမ်ၼႂ်းယုမ်ႉၼႂ်းၶိူဝ်း ၵူႈၶိင်ႇၵူႈၶၢဝ်း။ ပေႃးဢဝ်မၢၵ်ႇတႃထမ်ႇမတႃႇ မၢၵ်ႇတႃလေႃးၵတူၺ်းတႄႉ တေဢမ်ႇႁၼ်။ ပေႃးဢဝ်မၢၵ်ႇတႃထမ်ႇမတြႃးတူၺ်းတႄႉ ႁဝ်းၼႆႉယူႇၼႂ်းယုမ်ႉၼႂ်းၶိူဝ်း။ ပေႃးႁဝ်းၼၢၼ်းပွၵ်ႈမိူဝ်းၵူၺ်းၵေႃႈ ပေႃႈမႄႈလုၵ်ႈလၢင်းတၢင်းလင် မွင်းပႂ်ႉႁဝ်းဝႆႉယူႇ။ ၼႆႉပဵၼ်ၶိူဝ်းသင်ႇၶႃႇရယဝ်ႉ။ ၸွင်ႇႁဝ်းလႆႈယူႇတီႈၸိုၼ်ႈတီႈသႂ်သေဢိတ်းႁိုဝ် ၵုမ်ႇယူႇတီႈၶုၼ်ႇလၢႆလၢႆ ၼွၼ်းဢုၼ်ႇၵေႃႈ မီးမိူဝ်ႈၼွၼ်းလပ်းၵူၺ်း။ ပေႃးမိုၼ်းတႃမႃးၵေႃႈ ၸႂ်ၸပ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈ ၸႂ်ပေႃးၽူင်ႉၽေၽေ ၸႂ်ပေႃးဢမ်ႇမၼ်ႈဢမ်ႇၸေႇ။ ဢၼ်လႆႈပျေႃႇၸႂ်ၼႆႉ မီးမိူဝ်ႈႁဝ်းၼွၼ်းလပ်းၵူၺ်း။ ၸႃႉၵေႃႈဢမ်ႇႁူႉၶီ လီၵေႃႈဢမ်ႇႁူႉၸွမ်း မီးလူမ်းထူၺ်ႈၶဝ်ႈထူၺ်ႈဢွၵ်ႇ သွင်ၶူႈလင်ႁဝ်းၵူၺ်း မေႃယူႇသႄႉသႄႉ။ ပေႃးၵိူတ်ႇမႃးတႄႉၵေႃႈ တီႈၵျေႃႇမၼ်း တေၸၢင်ႈမီးၵႃႈလႂ် ယူႇၼႂ်းၶိူဝ်းမၢၵ်ႇၵႃႈယွၼ်းလၢႆလၢႆ ဢွၼ်ၵၼ်ၶႆႈၸႂ်ၸဵၼ်းၸႃးလီလီလႃႈ။ ပေႃးၵမ်သိၼ်ၼွၼ်းၵျွင်း ၶတ်းၸႂ်ႁႂ်ႈပဵၼ်ဢရိယႃႇဢုပုၵ်ႈသေၵမ်း။ ယႃႇႁႂ်ႈပဵၼ်ၵေႃးပႃႇလဢုပုၵ်ႈ ၼိၵၼ်ႇတဢုပုၵ်ႈ ဢုပုၵ်ႈၵူၼ်းလဵင်ႉဝူဝ်း ဢုပုၵ်ႈတႅၵ်ႉၵတွၼ်းၶဝ်ၼၼ်ႉလႃႈလႃႈ။ ပေႃးမႃးတူၺ်းၶိုၼ်း ပိုၼ်းၼၢႆးသိၼ် 500 မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ထိုင်ၼင်ႇဝၼ်းသိၼ်ဝၼ်းထမ်းဝၼ်းၼိုင်ႈ ၼႂ်းဝႃႇၼႂ်းသႃၼႆႉၼင်ႇၵဝ်ႇ မီးၼၢႆးသိၼ်ၶဝ် 500 တေၵႂႃႇၵမ်သိၼ်ဢုပုၵ်ႈ။ မိူဝ်ႈပႆႇၵႂႃႇၼၼ်ႉ ၼၢင်းဝိသႃႇၶႃႇ ၸင်ႇၵႂႃႇတွင်ႈထၢမ်ၶဝ်တူၺ်း တၢင်းယိူင်းဢၢၼ်းၶဝ်တင်းသဵင်ႈယူႇယဝ်ႉ။ ၼႂ်းၼင်ႇၼၢႆးသိၼ် 500 ၼၼ်ႉ ၼၢင်းဝိသႃႇၶႃႇ မႃးၸႅၵ်ႇႁဵတ်းပဵၼ်သီႇၸုမ်း။ ၸုမ်းၸိူဝ်းဢႃႇယုထဝ်ႈၵႄႇ 70 ၶိုၼ်ႈၼိူဝ်ၸုမ်းၼိုင်ႈ၊ ၸိူဝ်းတႄႇၼႃႈႁိူၼ်းပီယၢဝ်းၶၢဝ်းႁိုင်ၸုမ်းၼိုင်ႈ၊ ၸိူဝ်းတိုၵ်ႉႁႃတႄႇၼႃႈႁိူၼ်းၸုမ်းၼိုင်ႈ၊ ၼၢင်းယိင်းသၢဝ်ၶဝ်ၸုမ်းၼိုင်ႈၼႆ မီးဝႆႉသီႇၸုမ်း။ ဢွၼ်တၢင်းသုတ်း ၼၢင်းဝိသႃႇၶႃႇ ၸင်ႇၵႂႃႇထၢမ်တူၺ်း ၸိူဝ်းဢႃႇယုထဝ်ႈၵႄႇယၢဝ်းၶဝ် မႄႈထဝ်ႈၶဝ် မီးတၢင်းယိူင်းဢၢၼ်းၸိူင်ႉႁိုဝ်လႄႈ မႃးၵမ်သိၼ်ၼွၼ်းၵျွင်းလႃႇ ပေႃးၼႆၸိုင် ယၢမ်းၼၼ်ႉ ယႃႈႁဝ်းၶဝ် မႄႈထဝ်ႈႁဝ်းၶဝ်ၵေႃႈ ၸင်ႇၶိုၼ်းဢွၼ်ၵၼ်တွပ်ႇဝႃႈ ၼၢင်းဝိသႃႇၶႃႇဢိူၺ်း ယူႇၼႂ်းမိူင်းၵူၼ်းၼႆႉ တုၵ်ႉၶၼႃႇ။ ပေႃးႁဝ်းတၢႆၵႂႃႇ ၶႂ်ႈၵႂႃႇထိုင်တီႈမိူင်းၽီၵူၺ်းယဝ်ႉ။ ယိူင်းဢၢၼ်းမႄႈထဝ်ႈၶဝ်တႄႉ ၶႂ်ႈႁွတ်ႈထိုင်တီႈမိူင်းၽီသေ မႃးၵမ်သိၼ်ၼွၼ်းၵျွင်း။ ၸိူဝ်းသူၸဝ်ႈႁဝ်းၶႃႈလူး သမ်ႉမီးတၢင်းယိူင်းဢၢၼ်းၸိူင်ႉႁိုဝ်ၵၼ်ၽွင်ႈ ၼႆတႄႉ တွပ်ႇဢဝ်ၼႂ်းၸႂ်ၽႂ်မၼ်းၵေႃႈလႆႈယဝ်ႉ။ ဝၢႆးသေ ၼၢင်းဝိသႃႇၶႃႇ လႆႈႁူႉယိူင်းဢၢၼ်းတီႈမႄႈထဝ်ႈၶဝ်ယဝ်ႉ မၼ်းၼၢင်းၸင်ႇဝႃႈ ဢေႃႈ လီယဝ်ႉ မႄႈထဝ်ႈဢိူၺ်း မီးတၢင်းယိူင်းဢၢၼ်းၶႂ်ႈႁွတ်ႈမိူင်းၽီၵေႃႈ သမ်ႉသိုပ်ႇၵႂႃႇထၢမ်ထႅင်ႈ မႄႈႁိူၼ်းၸိူဝ်းဢႃႇယု 40 50 ၶိုၼ်ႈပႃႈၼိူဝ်ၼၼ်ႉ သူၸိူဝ်းၼႆႉလူး ယိူင်းဢၢၼ်းမီးၸိူင်ႉႁိုဝ်လႄႈ ဢွၼ်ၵၼ်မႃးၼွၼ်းၵၢၼ်ႇၼွၼ်းၵျွင်း ပႂ်ႉသိၼ်ပႅတ်ႇၼႆ။ ၸုမ်းမႄႈႁိူၼ်းၸိူဝ်းၼၼ်ႉၼႆၵေႃႈ ၸင်ႇတွပ်ႇၵႂႃႇသိုဝ်ႈသိုဝ်ႈဝႃႈ ႁဝ်းၶႃႈတႄႉ ဢမ်ႇၶႂ်ႈႁႂ်ႈၽူဝ်ႁဝ်းၶႃႈ ဢဝ်ထႅင်ႈမေးၼွႆႉမေးၼၢင်းၵူၺ်းယဝ်ႉ။ တၢင်ႇမဵဝ်းတႄႉ ဢမ်ႇသူးတွင်း ၵူၺ်းသူးတွင်းယွၼ်းသူး ယႃႇႁႂ်ႈၽူဝ်ၶဝ်မီးမေးၼွႆႉၵူၺ်း။ ၵမ်းၼၼ်ႉ မၼ်းၼၢင်းၸင်ႇၵႂႃႇထၢမ်ထႅင်ႈ ၸိူဝ်းတႄႇၼႃႈႁိူၼ်း ဢမ်ႇပႆႇႁိုင်ၼၼ်ႉဝႃႈ သူၸိူဝ်းၼႆႉလူး ပေႃးထိုင်ဝၼ်းသိၼ် မႃးပႂ်ႉသိၼ်ၼႆႉ မီးယိူင်းဢၢၼ်းဢီႈသင် ၶႂ်ႈလႆႈသင် သူးတွင်းသင်။ ၸိူဝ်းၶဝ်ၵေႃႈ တွပ်ႇၵႂႃႇဝႃႈ ႁဝ်းၶႃႈတႄႉ ပေႃးၵိူတ်ႇလုၵ်ႈႁူဝ်ၼူမ်းမႃး ဢွၼ်တၢင်းသုတ်းၼၼ်ႉ ႁႂ်ႈပဵၼ်လုၵ်ႈၸၢႆးၵူၺ်း ယွၼ်းသူးၼင်ႇၼႆၵူၺ်း။ တၢင်းယွၼ်းသူးၵေႃႈ ဢမ်ႇမိူၼ်ၵၼ်။ မၼ်းၼၢင်းၵေႃႈဝႃႈ လီယဝ်ႉ ပေႃးၼၼ်ၵေႃႈ သိုပ်ႇထၢမ်ထႅင်ႈ သႅၼ်းပၢၼ်သၢဝ်ၶဝ် သူၸိူဝ်းၼႆႉလူး သူမႃးၼွၼ်းၵၢၼ်ႇၼွၼ်းၵျွင်း မႃးပႂ်ႉသိၼ်ပႅတ်ႇမိူၼ်ပိူၼ်ႈ ပိူၼ်ႈမႃးၵေႃႈ သူမႃး သူလူး မီးယိူင်းဢၢၼ်းၸိူင်ႉႁိုဝ် သူးတွင်းသင်သေလႄႈ မႃးဢဝ်တၢင်းလီၵုသူဝ်ႇ။ သႅၼ်းပၢၼ်သၢဝ်ၼႆႉတႄႉ တွပ်ႇၵႂႃႇသိုဝ်ႈသိုဝ်ႈဝႃႈ ဢၼ်ႁဝ်းၶႃႈမႃးၵမ်သိၼ်ၼွၼ်းၵျွင်းၼႆႉ ၵူၺ်းသူးတွင်းမုင်ႈမွင်း ၶႂ်ႈလႆႈၽူဝ်လီလီၵူၺ်းၶႃႈ။ သင်ၸိူဝ်ႉၼၢင်းဝိသႃႇၵႃႇဢမ်ႇထၢမ် လွင်ႈၸိူဝ်းၼႆႉၼႆၵေႃႈ ႁဝ်းၶႃႈ ယင်းတေဢမ်ႇၸၢင်ႈႁူႉၸွမ်း ယိူင်းဢၢၼ်းၼၢႆးသိၼ် 500 ၶဝ်ၵွၼ်ႇ။ ယိူင်းဢၢၼ်းၶဝ်သီႇၸုမ်းၼႆႉ ဢမ်ႇမိူၼ်ၵၼ်သေၸုမ်း။ ၽိူဝ်ႇဝႃႈၼၢင်းဝိသႃႇၶႃႇ လႆႈငိၼ်းၼင်ႇၼႆယဝ်ႉ ၶူဝ်ၵေႃႈၶႂ်ႈၶူဝ်။ ပေႃးယဝ်ႉ မၼ်းၼၢင်းၸင်ႇဝႃႈ ႁဵတ်းသင် တၢင်းယွၼ်းသူးၶဝ် ပဵၼ်မႃးဢမ်ႇမိူၼ်ၵၼ်ဢေႃႈ။ မၼ်းႁႅင်းလၢၵ်ႇလၢႆးၼႃႇလႄႈ ၸင်ႇႁွင်ႉဢဝ်ၼၢႆးသိၼ် 500 ၶဝ်သေ မိူဝ်းၸူးတမ်ႈတီႈၽြႃးပဵၼ်ၸဝ်ႈႁဝ်း။ ႁွတ်ႈႁိမ်းၽြႃးပဵၼ်ၸဝ်ႈယဝ်ႉ ၼၢင်းဝိသႃႇၶႃႇ ၸင်ႇဝႆႈလဝ်ႈဝႃႈ မုၼ်ၶမ်းၽြႃးပဵၼ်ၸဝ်ႈတီႈၶႃႈ၊ ၶႃႈၼၢင်းလႆႈတွင်ႈထၢမ်တူၺ်း ယိူင်းဢၢၼ်းၼၢႆးသိၼ်ၶဝ် 500 တႄႉ ပဵၼ်မီးၼင်ႇၼႆၶႃႈယဝ်ႉ။ ၽိူဝ်ႇၶႃႈၼၢင်းထၢမ်ၼႆ တၢင်းယိူင်းဢၢၼ်းၶဝ်ၵေႃႈ ဢမ်ႇမိူၼ်ၵၼ်သေၵေႃႉ။ သမ်ႉဝႃႈမႃးႁဵတ်းၵၢၼ်လီၵုသူဝ်ႇ တၢင်းယွၼ်းသူးၶဝ် ဢမ်ႇမိူၼ်ၵၼ်သေၵေႃႉၼႆႉ ၵွပ်ႈပိူဝ်ႈသင်ၶႃႈ ၽြႃးပဵၼ်ၸဝ်ႈ။ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇဢဝ်တြႃးဢုပုၵ်ႈသၢမ်မဵဝ်းၼႆႉ ႁေႃးပၼ်ၶဝ်ယူႇယဝ်ႉ။ ဢုပုၵ်ႈသၢမ်မဵဝ်းတႄႉ မိူၼ်ၼင်ႇလၢတ်ႈမႃးပႃႈၼႃႈၼၼ်ႉယဝ်ႉ။ ၵေႃးပႃႇလဢုပုၵ်ႈ မိူၼ်ၵူၼ်းလဵင်ႉဝူဝ်း။ ၵူၼ်းလဵင်ႉဝူဝ်းၼႆႉ ၼင်ႇႁိုဝ်ဝူဝ်းမၼ်း တေလႆႈၵိၼ်ယိူဝ်ႈလီယိူဝ်ႈၼုမ်ႇ ၵုမ်ႇဝူၼ်ႉႁႃတႃႇဝူဝ်းမၼ်းယူႇၵူႈၶၢဝ်း။ မိူဝ်ႈၼႆႉလဵင်ႉယဝ်ႉတီႈၼႆႈ မိူဝ်ႈၽုၵ်ႈသမ်ႉတေလႆႈလဵင်ႉထႅင်ႈတီႈလႂ်။ မိူဝ်ႈၼႆႉၵူၺ်းၼင်ႇၵဝ်ႇ ၵူၼ်းမႃးသွၵ်ႈတေၵမ်သိၼ်ၼွၼ်းၵျွင်းၵေႃႈ ပေႃးၵုမ်ႇမႃးဝူၼ်ႉလူၺ်ႈလွင်ႈတႃႇၼၸႃႇၵ တႃႇၶဝ်ႈၽိုၼ်ၽၵ်းယူႇတႄႉ မိူၼ်ၵၼ်တင်းၵေႃးပႃႇလဢုပုၵ်ႈယဝ်ႉ။ မၢႆသွင်သမ်ႉ ၼိၵၼ်ႇတဢုပုၵ်ႈ၊ ဢုပုၵ်ႈဢၼ်တႅၵ်ႉၵတွၼ်းၶဝ်ပႂ်ႉထိင်း ၶႅၼ်ႇၶၼ်ႇသေလႄႈပႂ်ႉထိင်း။ သတ်ႉတဝႃႇဢၼ်ယူႇၼႂ်းပၢၵ်ႇယူႇသၼႃႇၼႆႉ ၶဝ်ဢမ်ႇဢဝ်တၢႆ၊ ၶဝ်ဢဝ်တၢႆသတ်ႉတဝႃႇဢၼ်မီးၼွၵ်ႈပၢၵ်ႇယူႇသၼႃႇၼၼ်ႉၵူၺ်း။ ဢူၼ်ႁဝ်းမၢင်ၸိူဝ်းၸိူဝ်းၵေႃႈ ၵႆႉယၢမ်ႈမီးၵႆႉယၢမ်ႈယိၼ်းယူႇလူး။ ႁဝ်းတႄႉၵမ်သိၼ်ၼႂ်းဝႃႇၵူၺ်း၊ ၼွၵ်ႈဝႃႇတႄႉႁဝ်းဢမ်ႇၵမ်။ မၢင်ၸိူဝ်းသမ်ႉ ၵမ်မိူဝ်ႈၵႂႃႇၼွၼ်းၵျွင်းပႂ်ႉဢုပုၵ်ႈ။ ပေႃးထိုင်မိူဝ်ႈၽုၵ်ႈ ႁူဝ်မိူင်းသႂ်ၵၢင်ၼႂ်မိူင်းလႅင်း ပူတ်းသိၼ်ပႅတ်ႇ ႁပ်ႉသိၼ်ႁႃႈယဝ်ႉတႄႉ ၵိၼ်သဵင်ႈသဵင်ႈ ပဵင်းၼင်ႇၵႃႈမၼ်းမၵ်ႉ ၸၵ်းၶဝ်ႈၼႂ်းသူပ်း ၶူပ်းဢိုၼ်လူင်းၶေႃး သမ်ႉပေႃးဢမ်ႇၶုၵ်းၸႂ်လႆႈ သီႇလသိၼ်ထမ်းၸဝ်ႈၵဝ်ႇသေဢိတ်း။ ၽိတ်းဢမ်ႇႁူႉ လူႉဢမ်ႇႁၼ် တၼ်တဵၵ်းၼိၵ်း ပေႃးတၼ်းၵူၼ်ႈႁွႆယဝ်ႉ။ မၢင်ၸိူဝ်းတေထၢင်ႇဝႃႈ သိၼ်သီႇလၼႆႉ တေလႆႈတိုဝ်းၵမ် မိူဝ်ႈၽွင်းယူႇၼႂ်းဝၢင်းၵျွင်းၵူၺ်းႁိုဝ်ၵေႃႈဢမ်ႇႁူႉ။ ၼႆတႄႉ လၢတ်ႈၼႄပိူင်တႅၵ်ႈ တဵၵ်းထိတႅၵ်ႉၵရၢၼ်းၶဝ်လႄႈ ယၢမ်ႈထူပ်းယၢမ်ႈၺႃးမႃးၵႃႈၼၼ်ႉၵူၺ်း။ သၢမ် ဢရိယႃႇဢုပုၵ်ႈ။ ဢုပုၵ်ႈဢရိယႃႇဢၼ်ဝႃႈၼႆႉ သူႇတေႃႇမျၢတ်ႈ သူႇတေႃႇၵွင်းၶဝ် ဢရိယႃႇၽူႈၵူၼ်းလီၶဝ် ပႂ်ႉထိင်းၵျၢင်ႉၵမ်ယဝ်ႉ။ ၵပ်းၵၢႆႇလွင်ႈသိၼ်သီႇလၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးဝႆႉဝႃႈ ပုၵ်ႉၵူဝ်ႇၵူၼ်းၵေႃႉၼိုင်ႈ ဢမ်ႇမီးသိၼ်ဢမ်ႇမီးထမ်းသေလႄႈ လႆႈယူႇသဝ်းဢႃႇယု 100 ပီ 1000 ပီ 10000 ပီၵေႃႈ မၼ်းဢမ်ႇမီးၽွၼ်းလီဢီႈသင်။ ပေႃးဢမ်ႇမီးသီႇလသိၼ်ထမ်းမၼ်ႈၵပ်းၸပ်းတူဝ်ၼႆ ဢသၢၵ်ႈလႆႈယူႇ 10000 ပီၵေႃႈ ဢမ်ႇမီးၽွၼ်းလီ။ ပုၵ်ႉၵူဝ်ႇၵေႃႉဢၼ်မီးသိၼ်မီးထမ်းၸိုၼ်ႈသႂ်ၼၼ်ႉ သမ်ႉဝႃႈမၼ်းလႆႈယူႇသဝ်းၼႂ်းမိူင်းၵူၼ်းၼႆႉ 1 ဝၼ်းၵူၺ်းၵေႃႈ မၼ်းမျၢတ်ႈတွၼ်းမီးၽွၼ်းလီတႄႉတႄႉ။ ၵွပ်ႈပိူဝ်ႈၼၼ် သူၸဝ်ႈႁဝ်းၶႃႈၵေႃႈ လူဝ်ႇဝႆႉၵႃႈၶၼ် သီႇလသိၼ်ထမ်းႁဝ်းတႄႉတႄႉသေ ၵမ်မၼ်ႈပၼ်ႈၵႅၼ်ႇ တိုဝ်းၵမ်လီလီ။ မၢင်ၸိူဝ်းၼႆႉ ဝႆႉသိၼ်သီႇလၸဝ်ႈၵဝ်ႇ မဝ်မၢင်တႄႉတႄႉ၊ ဢမ်ႇသူႈၵမ်တႄႉၵမ်ဝႃႈ ၵမ်ပွႆႇၵမ်ၽႃႈတိၵ်းတိၵ်း။ သိၼ်ႁႃႈသဵၼ်ႈၼႆႉ ၵမ်ဢမ်ႇၵမ် ႁပ်ႉဢမ်ႇႁပ်ႉၼႆၵေႃႈ တေလႆႈပႂ်ႉပႃးတိုဝ်းၵမ်တႃႇသေႇ။ သိၼ်ပႅတ်ႇဢုပုၵ်ႈတႄႉ ပေႃးႁဝ်းၵမ်လႆႈ သမ်ႉၶႅၼ်းမီးၽွၼ်းလီယႂ်ႇၼမ်တႄႉ၊ ဢမ်ႇၵမ်လႆႈၵေႃႈ ဢမ်ႇမီးဢပျႅတ်ႈတၢင်းၽိတ်းဢီႈသင်။ ၽိတ်းၼႂ်းသိၼ်ပႅတ်ႇသေ တူင်ႉငရၢႆးတႄႉ ဢမ်ႇလႆႈႁၼ်ၼႂ်းလိၵ်ႈၼႂ်းလၢႆးဝႃႈဝႆႉသေတီႈ။ ၵူၺ်းၵႃႈဝႃႈ ဢမ်ႇမီးတၢင်းၽိတ်းဝႃႈၼႆသေတႃႉ ယႃႇပေယူႇမဝ်ၵိၼ်မၢင် လိုမ်းႁၢင်ႈလိုမ်းၽၢင် ၸရိူဝ်ႈၸရႃႇ ၶႂ်ႈဝႃႈသင်ဝႃႈ ၶႂ်ႈလၢတ်ႈသင်လၢတ်ႈ ၶႂ်ႈႁဵတ်းသင်ႁဵတ်း ႁပ်ႉၶၢမ်ႇသီႇလသိၵ်ႉၶႃႇပုၵ်ႈယဝ်ႉ လူဝ်ႇလႆႈတိုဝ်းၵမ်ပႂ်ႉပႃး ယႃႇႁႂ်ႈလူႉႁႂ်ႈႁၵ်းသေသဵၼ်ႈၼႆႉ လီသေပိူၼ်ႈယဝ်ႉ။ ႁပ်ႉၶၢမ်ႇသီႇလသိၵ်ႉၶႃႇပုၵ်ႈယဝ်ႉ ဢမ်ႇႁဵတ်းၸွမ်းလႆႈၵေႃႈ ဢမ်ႇမီးၽွၼ်းလီသင်။ ၵူၺ်းမႃးဢိုပ်းၶဝ်ႈဝၢႆးဝၼ်းၸွမ်းပိူၼ်ႈသေ မိူဝ်းၶိုၼ်းႁိူၼ်းတႄႉ ယႃႇႁႂ်ႈပဵၼ်။ သမ်ႉဝႃႈသိၼ်လိူၼ်မူၼ်းၼႆႉ ႁဝ်းဢမ်ႇႁဵတ်းၸွမ်း ၵမ်ၸွမ်းလႆႈတဵမ်ထူၼ်ႈ ယုပ်ႈယွမ်းဝႆႉသိၼ်လႂ်ၼႆၵေႃႈ ထႅင်ႈသိၼ်ၼႃႈသိၼ်လိုၼ်း သိၼ်လိူၼ်လွင်ႈ 8 ၶမ်ႈ လပ်းမူၼ်းတေၵႂႃႇ ၶတ်းၸႂ်တိုဝ်းၵမ် ႁႂ်ႈတဵမ်တဵမ်ထူၼ်ႈထူၼ်ႈ တင်းပႅတ်ႇသဵၼ်ႈလႄႈ ပုၼ်ႈတႃႇတူဝ်ၵဝ်ႇၵေႃႈ တေမီးၽွၼ်းလီ၊ တႃႇၸဝ်ႈသတ်ႉထႃႇၸႃႇၵၵေႃႈ မီးၽွၼ်းလီ။ ၽွၼ်းလီမီးတင်းသွင်ပႃႈသွင်ၽၢႆႇ။ ယႃႇပေၶႂ်ႈလႆႈၸိုဝ်ႈသဵင် ၶိင်းသိၼ်ၼၢႆးသိၼ်သေ မႃးပႂ်ႉဢုပုၵ်ႈ။ ႁပ်ႉသိၼ်ဢုပုၵ်ႈယဝ်ႉ ဢမ်ႇတိုဝ်းၵမ်လႆႈၵေႃႈ တေႃႇမိူၼ်ၼင်ႇႁဝ်းမႃးယူႇၽၢႆႇၼႃႈၽြႃးတြႃးသင်ႇၶႃႇ ၽၢႆႇၼႃႈသြႃႇသင်ႇၶႃႇၸဝ်ႈၶဝ်သေ ပႅတ်ႉလႅၼ်ၼၼ်ႉၵူၺ်း။ ၵူၼ်းတိုဝ်းၵမ်သိၼ်ဢုပုၵ်ႈၼႆႉ ပေႃး 12 မူင်းပူၼ်ႉယဝ်ႉ တေလႆႈဝႄႈလွင်ႈၵိၼ်တၢင်းၵိၼ်ၶဝ်ႈဝၢႆးဝၼ်း။ ပေႃးဝႄႈလႆႈ ၸင်ႇႁွင်ႉသိၼ်ပႅတ်ႇ။ ဢၼ်ၵိုတ်းထႅင်ႈသွင်သဵၼ်ႈၼၼ်ႉၵေႃႈ မိူၼ်ၼႆၵူၺ်းၼင်ႇၵဝ်ႇ။ ပေႃးၵျၢင်ႉၵမ်လႆႈၵေႃႈ သိၼ်သီႇလတေမၼ်ႈၵပ်းၸပ်းတူဝ်။ ၽွၼ်းလီဢၼ်လႆႈပႂ်ႉပႃးသီႇလသိၼ်ထမ်းၼႆႉ မုၼ်ၶမ်းၽြႃးပဵၼ်ၸဝ်ႈႁေႃးပၼ် ၵူၼ်းဝၢၼ်ႈပႃႇတိရိပုတ်ႉၶဝ်ဝႃႈ ၵေႃႉၽူႈမီးသိၼ်သီႇလၼႆႉ မီးလွင်ႈဝူၼ်ႉတႅပ်းတတ်းမၢၼ်ႇမႅၼ်ႈ၊ မီးၵတိ၊ မီးသတိလႄႈ ၸီးပွႃးဢုၵ်ႉၸႃႇ ႁႃမႃးလႆႈငၢႆႈငၢႆႈ။ ပုၵ်ႉၵူဝ်ႇၵူၼ်းမီးသီႇလၼႆႉ ပိူၼ်ႈၼပ်ႉယမ် ႁၼ်ထိုင်ဝႃႈ ၵူၼ်းၵေႃႉၼႆႉ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼၼ်ႉ ဢမ်ႇလၢတ်ႈဢမ်ႇႁဵတ်းလႄႈ ၸင်ႇပဵၼ်ၵူၼ်းၵေႃႉဢၼ်ပိူၼ်ႈယုမ်ႇယမ် မီးဢေႃးၸႃႇဢႃႇၼႃႇ ပဵၼ်ၵေႃႉဢၼ်လွတ်ႈဢပျတ်ႈသိုဝ်ႈယူဝ်း မေႃဝူၼ်ႉသွၼ်ႇၽၢႆႇပိူၼ်ႈလႄႈ ၶဝ်ႈၼႂ်းၵႄႈၵၢင်ပိူၼ်ႈၵေႃႈ ႁတ်းႁတ်းႁၢၼ်ႁၢၼ် ၸၢင်ႈၶၢမ်ႈပူၼ်ႉလွင်ႈတၢင်းယၢပ်ႇၽိုတ်ႇလႆႈငၢႆႈငၢႆႈ။ မိူဝ်ႈထူပ်းလွင်ႈတၢႆၼၼ်ႉၵေႃႈ ဢမ်ႇၵူဝ်ဢမ်ႇႁႄ ပေႃးတၢႆယဝ်ႉၵေႃႈ ၸၢင်ႈႁွတ်ႈထိုင်တီႈလီသုၵတိ ပၢၼ်ၵူၼ်းပၢၼ်ၽီယဝ်ႉ။ သိၼ်လူင်ဢုပုင်ႇၼႆႉ ဢမ်ႇပႆႇဢဝ်လႆႈ ဢမ်ႇပႆႇထိင်းလႆႈၵေႃႈ ဢမ်ႇပဵၼ်သင်။ ပေႃးဢဝ်လႆႈထိင်းလႆႈၵေႃႈ ပဵၼ်ဢၼ်မီးၽွၼ်းလီယႂ်ႇၼမ်တႄႉတႄႉ။ သိၼ်ႁႃႈသဵၼ်ႈၼႆႉ ၶၢမ်ႇဢဝ်ၵေႃႈယဝ်ႉ ဢမ်ႇၶၢမ်ႇၵေႃႈယဝ်ႉ ပဵၼ်သိၼ်ဢၼ်ၵူၼ်းႁဝ်းတေလႆႈပႂ်ႉထိင်းယူႇ။ သိၼ်ႁႃႈၼႆႉ ၼွၵ်ႈသႃႇသၼႃႇ ၼႂ်းသႃႇသၼႃႇၼၼ်ႉ မိူၼ်ၶူဝ်းၼုင်ႈၸပ်းတူဝ်ၵူၼ်းႁဝ်းလႄႈ ႁွင်ႉဝႃႈ ၼိၵ်ႉၸသီႇလယဝ်ႉ။ သိၼ်ႁႃႈၼႆႉ တင်းၸူဝ်ႈတင်းၸၢတ်ႈ ၼင်ႇႁိုဝ်တေဢမ်ႇႁၵ်းဢမ်ႇလူႉ ပဵၼ်တၢင်းၵျၢင်ႉလီ သူႇတေႃႇၵွင်းၶဝ်ဝႆႉၼၵ်းလႄႈ ႁွင်ႉဝႃႈ ၵရုထမ်ႇမသီႇလယဝ်ႉ။ သိၼ်ႁႃႈၼႆႉ ဢရိယႃႇသူႇတေႃႇၵွင်းၶဝ် ႁၵ်ႉပႅင်းဝႆႉၵႃႈၶၼ်လႄႈ ႁွင်ႉဝႃႈ ဢရိယႃႇၵၼ်ႇတသီႇလယဝ်ႉ။ သိၼ်ႁႃႈၼႆႉ ပဵၼ်သိၼ်ဢၼ်ၵူၼ်းႁိူၼ်းၶဝ်ဝႆႉၵႃႈၶၼ်လႄႈ ႁွင်ႉဝႃႈ ၵႁထသီႇလယဝ်ႉ။ သိၼ်လူင်ဢုပုင်ႇၼႆႉ ပဵၼ်ၸႃႇရိတသီႇလ ပဵၼ်တၢင်းၵျၢင်ႉဢၼ်လူဝ်ႇလႆႈႁဵတ်းၸွမ်းသေ သိၼ်ႁႃႈသမ်ႉ ပဵၼ်ဝႃႇရိတသီႇလ ပဵၼ်တၢင်းၵျၢင်ႉဢၼ်လူဝ်ႇလႆႈဝႄႈ။ ပဵၼ်ပုထုၸိၼ်ႇၵေႃႈ ပေႃးမီးသိၼ်သီႇလ မိူၼ်ဢရိယႃႇလႄႈ ဢမ်ႇတူၵ်းဢပႄႇ။ တႃႇတေၶၢမ်ႈၼမ်ႉပၢင်ႇလၢႆႇ လူဝ်ႇႁႂ်ႈသၢင်ႈၽေႃး၊ တႃႇတေၶိုၼ်ႈမိူင်းၽီ လူဝ်ႇလႆႈၵၢႆႇၶူဝ်သိၼ်သီႇလ၊ တႃႇတေၶၢမ်ႈပူၼ်ႉလႆႈၼမ်ႉပၢင်ႇလၢႆႇ လူဝ်ႇႁႂ်ႈသၢင်ႈၽေႃး၊ တႃႇတေၶၢမ်ႈပူၼ်ႉလႆႈသမ်ႇသရႃႇ လူဝ်ႇသိၼ်သီႇလ။ ပေႃးပႂ်ႉထိင်းလေႃးၵီႇဢုၵ်ႉၸႃႇ ၶႅမ်ႉၶႅၼ်ႇၼိုင်ႈၸၢတ်ႈ၊ ပေႃးပႂ်ႉထိင်းသိၼ်သီႇလ ၶႅမ်ႉၶႅၼ်ႇၵူႈၸၢတ်ႈၵူႈပၢၼ်။ ၽၢၼ်ဢုၵ်ႉၸႃႇငိုၼ်းၶမ်းၼႆႉ ဢမ်ႇတူၵ်းဢပႄႇ၊ ပေႃးၽၢၼ်သီႇလသိၼ်ထမ်းတႄႉ ၸၢင်ႈတူၵ်းဢပႄႇယူႇ။ ၽၢၼ်ဢုၵ်ႉၸႃႇငိုၼ်းၶမ်းၼႆႉ ဢမ်ႇမီးၵူၼ်းလီ ၽူႈမီးပိင်ႇၺႃႇၵေႃႉလႂ် ထၢင်ႇလဵၵ်ႉတူၺ်းတႅမ်ႇ။ ပေႃးၽၢၼ်သိၼ်သီႇလ ၸင်ႇတေႁၼ်တႅမ်ႇယဝ်ႉ။ ဢမ်ႇပဵၼ်လူႇတၢၼ်းတႃႇၼၼႆႉ ဢမ်ႇတူၵ်းဢပႄႇသေ ပေႃးသီႇလသိၼ်ထမ်းလူႉလႅဝ်တႄႉ ၸၢင်ႈတူၵ်းဢပႄႇယူႇယဝ်ႉ။ သီႇလၼႆႉ လေႃးၵီႇလေႃးၵုတ်ႉတရႃႇ တွၼ်ႈတႃႇတေၶိုၼ်ႈယႂ်ႇၵူႈလွင်ႈလွင်ႈၼၼ်ႉ ဢမ်ႇမီးဢမ်ႇပဵၼ်။ သိၼ်သီႇလၼႆႉ ပဵၼ်ငဝ်ႈတႄႇၵုသူဝ်ႇတြႃးတင်းသဵင်ႈ။ သီႇလၼႆႉ ထိင်းလႆႈတူဝ်သူပ်းၸဝ်ႈၵဝ်ႇလီလီ ယႃႇႁႂ်ႈၽိတ်းပိူၼ်ႈ ပဵၼ်ဝႃႇရိတသီႇလ။ ဢၼ်ဢဝ်သူပ်းလီၸဝ်ႈၵဝ်ႇသေ ႁဵတ်းၽွၼ်းလီပၼ်ပိူၼ်ႈၼၼ်ႉ ပဵၼ်ၸႃႇရိတသီႇလ။ ၵူၼ်းႁဝ်းၼႆႉ ဢၼ်ထုၵ်ႇလီဝႄႈၵေႃႈလူဝ်ႇဝႄႈ၊ ဢၼ်ထုၵ်ႇလီႁဵတ်းၵေႃႈလူဝ်ႇႁဵတ်းယူႇ။ ဢၼ်ၵျၢင်ႉၵမ်ယိပ်းတိုဝ်းလႄႈဝႄႈပႅတ်ႈ ဢၼ်လူဝ်ႇလႆႈဝႄႈၼၼ်ႉ ပဵၼ်ဝႃႇရိတ။ ဢၼ်ႁူႉသေႁဵတ်းၸွမ်း ဢၼ်ဢမ်ႇထုၵ်ႇလီႁဵတ်းၼၼ်ႉ ပဵၼ်ၸႃႇရိတ။ တီႈတႄႉမၼ်း ဢၼ်ႁူႉလၢႆးၵျၢင်ႉလၢႆးၵမ်ၼၼ်ႉ ပဵၼ်ၸႃႇရိတ။ ဢၼ်တူဝ်ထူပ်းၵျၢင်ႉၵမ်ၼၼ်ႉ ပဵၼ်ဝႃႇရိတ။ ၵူၼ်းႁဝ်းၼႆႉ တေလႆႈႁဵတ်းႁိုဝ်ႁဵၼ်းဢဝ် ႁႂ်ႈမီးတၢင်းႁူႉ။ ပေႃးႁူႉယဝ်ႉ တေလႆႈၵျၢင်ႉၵမ်ယိပ်းတိုဝ်း။ တၢင်းႁူႉၼၼ်ႉ ပဵၼ်ၸႃႇရိတ၊ တၢင်းၵျၢင်ႉၼၼ်ႉ ပဵၼ်ဝႃႇရိတ။ တႃႇလႆႈပဵၼ်ၵူၼ်းလီၼိုင်ႈၵေႃႉၼႆႉ ၼႂ်းၵႄႈၵၢင်ၸႃႇရိတလႄႈဝႃႇရိတၼၼ်ႉ တေလႆႈမီးယေႃးၼိသေႃးမၼသိၵႃႇရ ဢၼ်မေႃသၢင်ႇၶႅင်ႇသႂ်ႇၸႂ် လူဝ်ႇမေႃသၢင်ႈသႂ်ႇၸႂ်ႁဝ်းလီလီ။ ၼႂ်းသိၼ်ပႅတ်ႇၼၼ်ႉ ၵိၼ်ၶဝ်ႈၶမ်ႈသေ တူၵ်းငရၢႆးတႄႉ ဢမ်ႇႁၼ်ၼႂ်းလိၵ်ႈၼႂ်းလၢႆးဝႃႈဝႆႉသေတီႈ။ ပၵ်းမွၵ်ႇႁဵတ်းႁၢင်ႈႁဵတ်းၽၢင် တူၵ်းငရၢႆး ဢမ်ႇႁၼ်မီးဝႆႉသေတီႈ။ ပေႃးၼၼ် ႁဝ်းသမ်ႉႁဵတ်းသင် ဢွၼ်ၵၼ်မႃးပႂ်ႉဢုပုၵ်ႈသိၼ်ပႅတ်ႇလႃႇ ပေႃးၼႆ ၶတ်းၸႂ်ထိင်းပၼ် ၸႂ်လေႃးၽ တေႃးသ မေႃးႁ မၢၼ်ႇမႃႇၼ ၸႂ်ၵိလေႇသႃႇ ဢေႇၵႂႃႇမၢင်ၵႂႃႇ။ ပိူင်ၼိုင်ႈၵေႃႈ ႁဝ်းမႃးၶတ်းၸႂ်ထိင်းပၼ် တူဝ်သူပ်းၵူပ်းၸႂ်ႁဝ်း။ ပေႃးယဵၼ်ႇလႆႈတူဝ်သူပ်းၵူပ်းၸႂ်ၵေႃႈ ၶမ်ႈဝၼ်းၼႂ်တေလႆႈၵတ်းယဵၼ်။ ပေႃးဢမ်ႇယဵၼ်ႇလႆႈ ၸၢင်ႈမႆႈ ၸၢင်ႈပဵၼ်ၶဵၼ်ႁဝ်းၶိုၼ်း။ ဢၼ်ၸၼ်ႁဝ်းၵႂႃႇတူၵ်းငရၢႆးၼႆႉ ၽီဢမ်ႇၸၼ်ႁဝ်းလႆႈ၊ သၢင်ဢမ်ႇၸၼ်ႁဝ်းလႆႈ၊ ၵူၼ်းဢမ်ႇၸၼ်ႁဝ်းတူၵ်းငရၢႆးလႆႈ။ ဢၼ်ၸၼ်ႁဝ်းတူၵ်းငရၢႆးလႆႈၼႆႉ ပဵၼ်ၸႂ်လေႃးၽ တေႃးသ မႃႇၼ မေႃးႁ ၵိလေႇသႃႇ တြႃးၸိူဝ်းၼႆႉယဝ်ႉ။ သိၼ်ပႅတ်ႇ သိၼ်လူင်ဢုပုၵ်ႈ ဢၼ်ဝႃႈၼႆႉ ၶႂ်ႈဝႃႈႁဝ်းဢွၼ်ၵၼ်ၽိုၵ်းတႅပ်းပႅတ်ႈၸႂ်လေႃးၽ တေႃးသ မေႃးႁႁဝ်း။ ၼႆႉပဵၼ်ဢၼ်ႁဝ်းမႃးပႂ်ႉပႃးသိၼ်ပႅတ်ႇဢုပုၵ်ႈ ႁဵတ်းႁႂ်ႈၸႂ်မိူၵ်ႈၸႂ်လိူင်ႇႁဝ်း ဢေႇၵႂႃႇမၢင်ၵႂႃႇ။ မိူၼ်ၼင်ႇၵူၼ်းမိူင်းသီႇႁူဝ်ႇၶဝ် ဢွၼ်ၵၼ်လုၵ်ႉၸဝ်ႉၸဝ်ႉ ၵႂႃႇၵၢၼ်ၵႂႃႇၵျွင်းၵူႈၵေႃႉ ႁပ်ႉသိၼ်ပႅတ်ႇ ထွမ်ႇတြႃး ၼင်ႈၵၢၼ်ၽႃႇဝၼႃႇ တီႈၵၢၼ်တီႈၵျွင်းသေ တၢမ်ၶမ်ႈ 7 မူင်း 8 မူင်း ၸင်ႇပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်း။ ၶဝ်ဢမ်ႇပႂ်ႉသိၼ်မိူၼ်ၼင်ႇပီႈၼွင်ႉတႆးႁဝ်း၊ ၶဝ်ဢမ်ႇၼွၼ်းၵၢၼ်ၼွၼ်းၵျွင်းမိူၼ်မိူင်းႁဝ်း။ လိူၼ်မူၼ်းၵူႈသိၼ်သိၼ် ၶဝ်ဢွၼ်ၵၼ်ၵႂႃႇၵၢၼ်ၵႂႃႇၵျွင်း ႁပ်ႉသိၼ် ထွမ်ႇတြႃး ၼင်ႈၵၢၼ်ၽႃႇဝၼႃႇတႃႇသေႇ။ 1 ပီၼႆႉမီး 12 လိူၼ်၊ လိူၼ်မူၼ်းၵေႃႈမီး 12 မူၼ်း။ ၵူၼ်းမိူင်းသီႇႁူဝ်ႇၶဝ်ၼႆႉ ၼႂ်း 1 ပီ 1 ပီၼႆႉ ၶဝ်မိူဝ်းၵျွင်း 12 ဝၼ်း။ ႁဝ်းၶႃႈသမ်ႉႁပ်ႉသိၼ်လူင်ဢုပုၵ်ႈ ၼႂ်းဝႃႇ 3 လိူၼ်။ ၼႂ်းဝႃႇ 3 လိူၼ်သမ်ႉမီး 13 သိၼ်။ ၼႂ်းၵႃႈ 13 သိၼ်ၼၼ်ႉ ၸွင်ႇႁဝ်းသမ်ႉမိူဝ်းႁပ်ႉသိၼ်လႆႈၵူႈသိၼ်သိၼ်ႁိုဝ်။ ၶႂ်ႈဝႃႈတႄႉ ၵႂႃႇႁပ်ႉလႆႈလၢႆသိၼ်ၵေႃႈယဝ်ႉ။ လူဝ်ႇလႆႈၶတ်းၸႂ်တိုဝ်းၵမ်ပႂ်ႉပႃးပၼ်လီလီ ႁႂ်ႈပဵၼ်သိၼ်ဢၼ်ပူၼ်ႉဝူတ်ႈ ယႃႇပေႁႂ်ႈပဵၼ်သိၼ်ဢၼ်ဢမ်ႇပူၼ်ႉဝူတ်ႈ။ ၸွမ်းၼင်ႇၶႃႈလႆႈမႃးတေႃႉတႆႇၶႆႈၼႄ လွင်ႈၶိူဝ်းသိၼ်ၶိူဝ်းထမ်း ဢိတ်းဢွတ်းပိတ်းပွတ်း ၶႃႈၼႆႉၼိုင်ႈၵူၺ်းၵေႃႈ ဝူၼ်ႉဝႃႈပီႈၼွင်ႉၽူႈပၼ်ႁႅင်းႁဝ်းၶဝ် တေပွင်ႇၸႂ်ၽႂ်မၼ်းၵူႈၵေႃႉယူႇ။ ၼင်ႇဢၼ်လႆႈလၢတ်ႈၼႄမႃးတင်းသဵင်ႈၸိူဝ်းၼႆႉ သင်မီးတီႈၽိတ်းတီႈပိူင်ႇ တီႈႁိူင်ႈတီႈၵိူင်း ပႃးၵႂႃႇၵႂၢမ်းလိူင်ႈၼႆၵေႃႈ ၶႅၼ်းတေႃႈပီႈၼွင်ႉႁဝ်းၶဝ် ဢဝ်တင်းၸႂ်ငိုၼ်းၸႂ်ၶမ်း ဝၢင်းတမ်းတၢင်ႇၼႃႈသေ ပွႆႇဝၢင်းၶႂၢင်းပၼ်ၶႃႈႁဝ်း ယႂ်ႇယႂ်ႇၼမ်ၼမ်သေၵမ်း။ ဢၼ်လႆႈလၢတ်ႈၼႄမႃးပၼ်ၼိူဝ်ၸိူဝ်းၼႆႉ ၶႃႈႁဝ်းဢိင်ဢဝ်ၼႂ်းထမ်းတြႃး ၸဝ်ႈသြႃႇတႃႇသႅင် ၸဝ်ႈၶူးၺႃႇၼသီႇရိ ၸဝ်ႈတိၵ်ႉၶၺႃႇၼ ထႅင်ႈၼႂ်းပပ်ႉမၢၼ်ႈ ဢုပုၵ်ႉတေႇတိမၽူၺ်ႇ ၼိုင်ႈတီႈၼိုင်ႈဢေးသေ မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၶဝ်ၵႂႃႇၶႃႈဢေႃႈ။ ၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းၶႃႈၵူႈၵေႃႉတင်းသဵင်ႈယူႇၶႃႈ။